မႂ်ႇသုင်တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉ သမ်ႉၶႃႈတေမႃးသၢၼ်ပၼ် ဢၼ်ဝႃႈ လၢႆးတူၺ်းၶိုၼ်းၶေႃႈၵႂၢမ်း မိူဝ်ႈတႆးၵေႃႉသူင်ႇမႃးသေ ၽႅတ်ႈပႅတ်ႈ ရီမူဝ်ႉပႅတ်ႈၼၼ်ႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ၶဝ်ႈၵႂႃႇၼႂ်းဢႅပ်ႉၼႆႉၶႃႈၼေႃႈ။ ၶဝ်ႈၼႂ်းၼႆႉၶႃႈ။ ဢေႃႈၶႃႈ ယဝ်ႉ တဵၵ်းထုၵ်ႇမၼ်းၶႃႈ။ တဵၵ်းၵႂႃႇတီႈၶႃႈ။ တဵၵ်းထႅင်ႈၶႃႈ။ တဵၵ်းၾေႃးလူဝ်းပၼ်။ တဵၵ်းထႅင်ႈၶႃႈ။ တဵၵ်းထႅင်ႈ။ ယဝ်ႉၵေႃႈ ပေႃးပူၼ်ႉယဝ်ႉ ၸိူင်ႉၼႆၵေႃႈ ပႂ်ႉၵမ်းၶႃႈၼႃႈ။ တေပႂ်ႉၵမ်းၶႃႈ။ မၼ်းတေၸၢဝ်းလိူၵ်ႈၶႃႈၼႃႈ။ ဢဝ်ပႂ်ႉၵမ်းၶႃႈ။ ဢေႃႈၶႃႈ ၸိူင်ႉၼႆၶႃႈ မၼ်းတေၸၢဝ်းလိူၵ်ႈၶႃႈ။ ႁဝ်းတေသႂ်ႇဝႆႉဢၼ်လႂ်လၢႆလၢႆ မိူဝ်ႈတႆးၵေႃႉသူင်ႇမႃးသေ ႁဝ်းမိူဝ်ႈၽႅတ်ႈပႅတ်ႈၶေႃႈၵႂၢမ်းၶိုၼ်းၼၼ်ႉ ႁဝ်းၶိုၼ်းတူၺ်းလႆႈၼႆႉ ၶႃႈလႆႈတေသႂ်ႇ မႅတ်ႉသဵၼ်ႇၵျႃႇ တၢင်းၾဵတ်ႉသ်ပုၵ်ႉၶႃႈၼႃႈ။ ယဝ်ႉၵေႃႈ တဵၵ်းတူၵ်းလူင်းၶႃႈ။ ဢေႃႈၶႃႈ မီးသွင်ဢၼ်ၼႃႈၶႃႈ။ ၼႆႉၶႃႈၼႃႈ မႅတ်ႉသဵၼ်ႇၵျႃႇ တၢင်းၾဵတ်ႉသ်ပုၵ်ႉၶႃႈ။ မီးသွင်ဢၼ်ၼႆႉ။ ယဝ်ႉၵေႃႈ ၸိူင်ႉၼႆၶႃႈ ပိူၼ်ႈတေသူင်ႇ ၶႅပ်းႁၢင်ႈမႃးႁိုဝ် ဝီႇတီႇဢူဝ်ႇမႃးႁိုဝ် ၽိင်ႈၵႂၢမ်းမႃးႁိုဝ် လိၵ်ႈမႃးႁိုဝ် ၼႆႉၵေႃႈ ၸၢင်ႈပဵၼ် သတိၵ်ႉၵႃႇၶႃႈယူႇၼႆႉၼႃႇ။ ၶွင်ၸဝ်ႈၵေႃႈ ပဵၼ်လိၵ်ႈၶႃႈ ၸိူင်ႉၼႆ ၶႃႈၵေႃႈဢမ်ႇပူၵ်းပွင်ၼႆႉ ၼႆႉပဵၼ်ၾၢႆႇၶႃႈၼႃႇ။ ပိူၼ်ႈသူင်ႇမႃးၸိူင်ႉၼႆ ပိူၼ်ႈၶိုၼ်းၽႅတ်ႈပႅတ်ႈၼႆ ႁဝ်းသမ်ႉတေၸိူင်ႉၶိုၼ်းတူၺ်းၼႆ ပတူၺ်းၵႃႈ ၵမ်းၼႆႉၵေႃႈ ၶႃႈတေၸၢမ်းၼႄၶႃႈၼႃႇ။ ၵမ်းၼႆႉၵေႃႈ ၶႃႈတေဢွၵ်ႇၵမ်းၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။ ၵမ်းၼႆႉ ၶႃႈတေမႃးၸၢမ်းတူၺ်းၶႃႈၼႃႇ။ ၶႃႈတေဢဝ်ၾဵတ်ႉပုၵ်ႉ တႆးၵေႃႉၶႃႈၼႃႇသေ ၶိုၼ်းသူင်ႇၶႃႈၼႃႇ ၾဵတ်ႉပုၵ်ႉၶႃႈၼႃႇ။ ၶႃႈတေတႅမ်ႈဝႃႈ ႁဵတ်းသင်ယူႇၶႃႈၼႃႇ။ ၼႆႉၵေႃႈ ယူႇလီယူႇႁႃႉ ၼႆ သွင်ၶေႃႈၼႆႉၵွၼ်ႇၼႃႇ။ ယဝ်ႉ ၶႃႈတေမႃးၽႅတ်ႈပႅတ်ႈတင်းမူတ်းၶႃႈ။ ၶႃႈတေမႃးၽႅတ်ႈၶိုၼ်းၶႃႈ။ တူၺ်းၼႂ်းၾဵတ်ႉပုၵ်ႉၶႃႈၼႃႇ ဢၼ်တႆးၵေႃႉၶႃႈ သူင်ႇမႃးမိူဝ်ႈၵီႈ ၶႃႈတေၶိုၼ်းတူၺ်းၶိုၼ်း။ ၼႆႉၶႃႈ တႆးၵေႃႉၶႃႈ သူင်ႇမႃးၼႆႉ ၽႅတ်ႈဝႆႉတင်းသွင်ဢၼ်ၶႃႈ။ ၽႅတ်ႈတင်းသွင်ဢၼ်ၼႆႉ ႁဝ်းသမ်ႉဢမ်ႇႁူႉၵၼ်ၼေႃႈ ႁဝ်းသမ်ႉတေၸိုဝ်ႈၶိုၼ်းတူၺ်းၼႆ ယဝ်ႉၶိုၼ်းၶဝ်ႈၼႂ်းၶိူင်ႈ APP မိူဝ်ႈၵီႈၶႃႈ။ ဢေႃႈၶႃႈ မိူဝ်ႈၵီႈသူင်ႇမႃး ၵမ်းၼႃႇ မႃးၸွင်ႇၺႃႇ မိူဝ်ႈၵီႈ သူင်ႇမႃးၼႆႉၵၼ်ၼႃႇ သူင်ႇမႃးၸိူင်ႉၼႆၵၼ် သူင်ႇမႃးၸိူင်ႉၼႆၵၼ် ဢၼ်ၶေႃႈၵႂၢမ်း ဢၼ်သူင်ႇမႃးၼႆႉ တေၵဵပ်းသိမ်းဝႆႉမူတ်းၶႃႈ။ ပေႃးဝႃႈႁဝ်းၶႃႈ ဢမ်ႇလူဝ်ႇယဝ်ႉ ၸိူင်ႉၼႆၼႆၵေႃႈ ႁဝ်းၶႃႈႁူႉယဝ်ႉၼႆၵေႃႈ ႁဝ်းၶိုၼ်းတဵၵ်းၶဝ်ႈသေ တဵၵ်းမွတ်ႇပႅတ်ႈတီႈၼႆႈၶႃႈ မွတ်ႇပႅတ်ႈတီႈၼႆႈၶႃႈ။ တဵၵ်းမွတ်ႇပႅတ်ႈၶႃႈ။ ၸႂ်ႈပႂ်ႉၶႃႈ။ ပေႃးတဵၵ်းၼႆ တေမႃးတဵၵ်းပၼ်ၼႆၶႃႈၼႃႈ။ ၼႆႉၶႃႈ ယဝ်ႉၶႃႈ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ ၸိူဝ်းၶဝ်ႈမႃးတူၺ်းဝီႇတီႇဢူဝ်ႇၼႆႉၶႃႈ။